မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၽေးသၽႃႇဝ ၽေးၽႅၼ်ႇလိၼ်ဝႆၼႆၶႃႈဢေႃႈ။ တေႃႇထိုင်မိူဝ်ႈလဵဝ်ၶႃႈ တူဝ်ႈတၢင်းလုၵ်ႈလုမ်ႈၾႃႉၼႆႉၵေႃႈ ယင်းယူႇယူႇသေ ၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆယူႇ ယင်းတိုၵ်ႉလီလႆႈဢွၼ်ၵၼ်ၾၢင်ႉလႄႈ မႆႈၸႂ်ယူႇဝႃႈၼႆၶႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 10 ပီ 2025 ၼႆႉၶႃႈၼႃႇ ယူႇတီႈၾၢႆႇပၵ်းတႃတူၺ်းၽႅၼ်ႇလိၼ်ဝႆ တီႈၼႂ်းမိူင်းထႆးၶႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉဝႃႈ ၼႂ်းဝၼ်းထီႉ 29 ဝၼ်းလဵဝ်ၵူၺ်းၶႃႈၼေႃႈ ၶၢဝ်းယၢမ်းတင်ႈတႄႇ တဵင်ႈၶိုၼ်းၸၢႆႉ တေႃႇပေႃးထိုင်ဝၢႆးဝၼ်း 3 မူင်းပၢႆ 20 မိၼိတ်ႉၼၼ်ႉ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ လၢႆတီႈလၢႆတၢင်း တူဝ်ႈတၢင်းလုၵ်ႈလုမ်ႈၾႃႉၼႆၶႃႈ။ ဢၼ်ႁႅင်းသုတ်းတႄႉၵေႃႈ သုင်သုတ်းၼႆႉမီးထိုင် 6.4 မႅၵ်ႉၼီႇၸုတ်ႉၼႆၶႃႈ။ ႁဝ်းၶႃႈမႃးတူၺ်းၶႃႈၼေႃႈ ဝႃႈမၼ်းဝႆတီႈလႂ်ၽွင်ႈၼႆၼႃႇ။ မိူဝ်ႈပီ 2025 လိူၼ်ထူၼ်ႈ 10 ဝၼ်းထီႉ 29 ၶၢဝ်းယၢမ်း 7 မူင်းပၢႆ 18 မိၼိတ်ႉၼၼ်ႉၼႆ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ တၢင်းႁႅင်း 2.7 မႅၵ်ႉၼီႇၸုတ်ႉ လိုၵ်ႉလူင်းၵႂႃႇတႂ်ႈလိၼ်ၼႆႉ 10 ၵီႇလူဝ်ႇမႅတ်ႉ သုၼ်ၵၢင်ၼႆႉ မီးဝႆႉတီႈမိူင်းႁူမ်ႈတုမ်မျၢၼ်ႇမႃႇ တၢင်းပွတ်းၸဵင်ႇႁွင်ႇဝၼ်းတူၵ်း တၢင်းပွတ်းၸဵင်ႇႁွင်ႇဝၼ်းတူၵ်း ၸႄႈဝဵင်းပၢင်မၢၵ်ႇၽႃ ၸႄႈတွၼ်ႈမႄႈႁွင်ႈသွၼ် ယၢၼ်ၵႆယူႇမွၵ်ႈ 265 ၵီႇလူဝ်ႇမႅတ်ႉၼႆၶႃႈဢေႃႈ။ မိူဝ်ႈၶၢဝ်းယၢမ်း 3 မူင်းၵၢင်ၼႂ်ၶႃႈၼႃႇ ပၢႆ 40 မိၼိတ်ႉၼႆႉသမ်ႉၼႆ ၽႅၼ်ႇလိၼ်ဝႆ 1.9 မႅၵ်ႉၼီႇၸုတ်ႉ လိုၵ်ႉလူင်းၵႂႃႇတႂ်ႈလိၼ် 10 ၵီႇလူဝ်ႇမႅတ်ႉ သုၼ်ၵၢင်ၵေႃႈပဵၼ်မိူင်းႁူမ်ႈတုမ်မျၢၼ်ႇမႃႇမိူၼ်ၵၼ်ၶႃႈ ယူႇတၢင်းၸဵင်ႇႁွင်ႇဝၼ်းတူၵ်း ၸႄႈဝဵင်းပၢင်မၢၵ်ႇၽႃ ၸႄႈတွၼ်ႈမႄႈႁွင်ႈသွၼ် ႁၢင်ႇၵႆၼႆႉမွၵ်ႈ 265 ၵီႇလူဝ်ႇမႅတ်ႉ ႁဵတ်းၼႆၶႃႈဢေႃႈ။ မိူဝ်ႈၶၢဝ်းယၢမ်း တီ 3 ၶႃႈၼေႃႈ 3 မူင်းၵၢင်ၼႂ်ပၢႆ 17 မိၼိတ်ႉၶႃႈ ၽႅၼ်ႇလိၼ်ဝႆ 2.3 မႅၵ်ႉၼီႇၸုတ်ႉ လိုၵ်ႉလူင်းၵႂႃႇတႂ်ႈလိၼ် 10 ၵီႇလူဝ်ႇမႅတ်ႉ သုၼ်ၵၢင်ၵေႃႈယူႇတီႈမိူင်းႁူမ်ႈတုမ်မျၢၼ်ႇမႃႇၶႃႈ ယူႇတၢင်း ၸဵင်ႇၸၢၼ်းဝၼ်းတူၵ်း ၸႄႈဝဵင်းမိူင်း ၸႄႈတွၼ်ႈမႄႈႁွင်ႈသွၼ် ယၢၼ်ၵႆမွၵ်ႈ 64 ၵီႇလူဝ်ႇမႅတ်ႉၶႃႈ။ မိူဝ်ႈၶၢဝ်းယၢမ်း ၼႂ်းထႅင်ႈဝၼ်း ႁဝ်းမႃးတူၺ်းဝၼ်းထီႉ 28 ၶႃႈၼႃႇ။ မိူဝ်ႈဝၼ်းထီႉ 28 ၶၢဝ်းယၢမ်း 6 မူင်းပၢႆ 24 မိၼိတ်ႉၼၼ်ႉ ၽႅၼ်ႇလိၼ်ဝႆ 1.9 မႅၵ်ႉၼီႇၸုတ်ႉ လိုၵ်ႉလူင်းၵႂႃႇတႂ်ႈလိၼ်ၼႆႉ 10 ၵီႇလူဝ်ႇမႅတ်ႉ သုၼ်ၵၢင် မိူင်းႁူမ်ႈတုမ်မျၢၼ်ႇမႃႇၶႃႈ ယူႇတၢင်းၸဵင်ႇၸၢၼ်းဝၼ်းတူၵ်း ၸႄႈဝဵင်းမိူင်း ၸႄႈတွၼ်ႈမႄႈႁွင်ႈသွၼ် ယၢၼ်ၵႆမွၵ်ႈ 74 ၵီႇလူဝ်ႇမႅတ်ႉၼႆၶႃႈဢေႃႈ။ မိူဝ်ႈၶၢဝ်းယၢမ်း 5 မူင်းပၢႆ 48 မိၼိတ်ႉ 5 မူင်းၵၢင်ၶမ်ႈၶႃႈၼႃႇ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ 2.9 မႅၵ်ႉၼီႇၸုတ်ႉ လိုၵ်ႉလူင်းၵႂႃႇတႂ်ႈလိၼ်ၼႆႉ 10 ၵီႇလူဝ်ႇမႅတ်ႉ သုၼ်ၵၢင် မိူင်းႁူမ်ႈတုမ်မျၢၼ်ႇမႃႇၶႃႈၼႃႇ မီးဝႆႉ ၸဵင်ႇႁွင်ႇဝၼ်းတူၵ်း ၶွင်ၸႄႈဝဵင်းၶုၼ်ယူမ်း ၸႄႈတွၼ်ႈမႄႈႁွင်ႈသွၼ် ယၢၼ်ၵႆ 68 ၵီႇလူဝ်ႇမႅတ်ႉၼႆၶႃႈ။ မိူဝ်ႈၶၢဝ်းယၢမ်း 6 မူင်းပၢႆ 35 မိၼိတ်ႉ ၵၢင်ၼႂ်ၶႃႈ ဢၼ်ၼႆႉၵေႃႈလႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆ 4.9 မႅၵ်ႉၼီႇၸုတ်ႉ လိုၵ်ႉလူင်းၵႂႃႇတႂ်ႈလိၼ်ၼႆႉ 10 ၵီႇလူဝ်ႇမႅတ်ႉ သုၼ်ၵၢင်ၼႆႉယူႇတၢင်း ပွတ်းတွၼ်ႈၼိူဝ်ၶွင်ၵုၼ်သုမၢတ်ႉတရႃး မိူင်းဢိၼ်ႇတူဝ်ႇၼီးသျႃးၶႃႈ။ ဢၼ်ၼႆႉၵေႃႈယူႇတၢင်းဢၼ်ပဵၼ်ၸဵင်ႇၸၢၼ်းဝၼ်းတူၵ်း ၸႄႈဝဵင်းမိူင်း ၸႄႈတွၼ်ႈၽူးၵဵတ်ႉ ယၢၼ်ၵႆ 511 ၵီႇလူဝ်ႇမႅတ်ႉၶႃႈ။ မိူဝ်ႈၶၢဝ်းယၢမ်း တီ 1 ၶႃႈၼေႃႈ 1 မူင်းၵၢင်ၼႂ်ပၢႆ 26 မိၼိတ်ႉ ၶွင်ဝၼ်းထီႉ 28 ၼၼ်ႉၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ 1.2 မႅၵ်ႉၼီႇၸုတ်ႉ လိုၵ်ႉလူင်းၵႂႃႇတႂ်ႈလိၼ် 10 ၵီႇလူဝ်ႇမႅတ်ႉ သုၼ်ၵၢင် တီႈဢိူင်ႇမွၵ်ႇၸမ်ပေႇ ၸႄႈဝဵင်းမိူင်းမႄႈႁွင်ႈသွၼ် ၸႄႈတွၼ်ႈမႄႈႁွင်ႈသွၼ် ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ၶူမ်ၶျၢတ်ႈလိုၵ်ႉ ဢွၵ်ႇဝႆႉၼႆၶႃႈ။ ဢၼ်လွင်ႈၼႆႉၼႆႉၶႃႈၼႃႇ ၵေႃႈၶႂ်ႈယွၼ်းပွင်ႇလႅင်းပၼ်ပီႈၼွင်ႉႁဝ်းၶႃႈဝႃႈ ယႃႇပေဝႆႉမဝ်မၢင်ၶႃႈၼေႃႈ ၵေႃႈႁႂ်ႈလႆႈၾၢင်ႉသတိၵၼ်ၼႆၶႃႈၼေႃႈ။ ပဵၼ်ၼႆဝႃႈ ယႃႇပေတူၵ်းၸႂ်ႁႅင်းၼင်ႇၵဝ်ႇၶႃႈ။ ၸွမ်းၼင်ႇတီႈႁဝ်းၶႃႈထွမ်ႇၵႂႃႇမိူဝ်ႈၵႆႈၼၼ်ႉယဝ်ႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ လၢႆလၢႆပိုၼ်ႉတီႈၶႃႈၼေႃႈ တီႈသုၼ်ၵၢင် မၼ်းမီးတီႈမိူင်းႁူမ်ႈတုမ်မျၢၼ်ႇမႃႇၼႆ ပေႃးယဝ်ႉၵေႃႈ မၼ်းမီးႁိမ်းမႄႈႁွင်ႈသွၼ်ဢႃႈ ပီႈၼွင်ႉၶႃႈၾၢင်ႉတူၺ်းၶႃႈ။ ၶႃႈႁဝ်းၵေႃႈဢမ်ႇပႆႇလႆႈလဵပ်ႈႁဵၼ်းတူၺ်းဝႃႈ ၾၢႆႇတၢင်း ဢၼ်တီႈဝႃႈ ယူႇတၢင်းၸဵင်ႇႁွင်ႇဝၼ်းတူၵ်း ၸဵင်ႇႁွင်ႇဝၼ်းဢွၵ်ႇၼႆႉ မၼ်းပဵၼ်တီႈလႂ်ၽွင်ႈၼႆၶႃႈၼႃႇ။ ၶႃႈၵေႃႈပႆႇလႆႈတူၺ်းတႅၵ်ႇလႅင်း ၵူၺ်းၵႃႈဝႃႈ ၶႃႈဝူၼ်ႉၶႃႈၼႃႇ ဢၼ်ယူႇၾင်ႇမိူင်းႁူမ်ႈတုမ်ႁေၵေႃႈ ယူႇၸမ်မႄႈႁွင်ႈသွၼ်ၼႆႉ မၼ်းၵေႃႈတေပဵၼ်တၢင်းပွတ်းတွၼ်ႈ ႁူဝ်မိူင်းႁႃႉ မွၵ်ႇမႆႇႁႃႉ လၢင်းၶိူဝ်း မိူင်းပၼ်ႇ ဝႃႈသင်ဝႃႈၸိူဝ်းၼႆႉ ၸွင်ႇမႅၼ်ႈၶႃႈႁိုဝ်။ ပေႃးယဝ်ႉၵေႃႈ ပေႃးဝႃႈယူႇၸမ်ႁိမ်း ပၢင်မၢၵ်ႇၽႃႈ ဝႃႈသင်ဝႃႈၼႆ တၢင်းပွတ်းတွၼ်ႈ လွႆတႆးလႅင်းႁႃႉ သင်ႁႃႉလႄႈ ၸိူဝ်းၼႆႉၵေႃႈ ယူႇႁိမ်းႁွမ်းၸိူဝ်းၼၼ်ႉ ၸွင်ႇမႅၼ်ႈၶႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ၶႂ်ႈယွၼ်းပွင်ႇလႅင်းၼႄပၼ်ပီႈၼွင်ႉၶႃႈဝႃႈ ယႃႇပေတူၵ်းၸႂ်ႁႅင်းၼင်ႇၵဝ်ႇၼေႃႈ။ ၵူၺ်းၵႃႈဝႃႈ ႁႂ်ႈၾၢင်ႉယူႇၾၢင်ႉၵိၼ်ၵၼ်ၼမ်ၼမ် ႁႂ်ႈလႆႈၾၢင်ႉပႃးလွင်ႈၽေးၽႅၼ်ႇလိၼ်ဝႆ ၶႂ်ႈဝႃႈ ၸိူင်ႉၼင်ႇၼႆၼႆၶႃႈၼေႃႈ။ သေလႄႈ ပေႃးဝႃႈႁဝ်းၶႃႈမႃးတူၺ်းၸွမ်းၼင်ႇၶၢဝ်းယၢမ်းၼႆၶႃႈၼႃႇ ၽႅၼ်ႇလိၼ်ဝႆၼႆႉ မၼ်းၵႆႉဝႆၵၢင်ၶိုၼ်းလိုၵ်ႉလိုၵ်ႉ ဢမ်ႇၼၼ်ၵေႃႈ ၶၢဝ်းယၢမ်းတဵင်ႈၶိုၼ်းၸၢႆႉ ၶိင်ႇၶၢဝ်းပိူၼ်ႈလပ်းပိူၼ်ႈၼွၼ်း ႁဵတ်းၼႆၼေႃႈ ပီႈၼွင်ႉႁဝ်းၶႃႈ။ ၵေႃႈယွၼ်းႁႂ်ႈၵူႈၵေႃႉလွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ယွၼ်းၼွမ်းၶႃႈ ယွၼ်းမႃးထႅင်ႈၵမ်းၶႃႈ။ ၶႂ်ႈယွၼ်းပိုၼ်ၽၢဝ်ႇပၼ်ၾၢင်ႉပီႈၼွင်ႉၶႃႈ ပႃးၵဵဝ်ႇၵပ်းလွင်ႈ ၾူၼ်တူၵ်းၼႆၶႃႈ။ ဢေႃႈၶႃႈ ၼႆႉၵေႃႈ ပေႃးဝႃႈႁွတ်ႈထိုင်မႃးဝၼ်းထီႉ 29 ၶႃႈၼေႃႈ၊ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 30 ယဝ်ႉၶႃႈၼေႃႈ။ တႄႇဢဝ်ဝၼ်းထီႉ 29 လိူၼ်ထူၼ်ႈ 10 ပီ 2025 ၼႆႉ တေႃႇပေႃးႁွတ်ႈထိုင်ဝၼ်းထီႉ 2 လိူၼ်ထူၼ်ႈ 11 ပီ 2025 ၼႆႉ ၾူၼ်တေၸၢင်ႈတူၵ်းၼႆၶႃႈ။ ၾူၼ်တေၸၢင်ႈတူၵ်းလၢႆပိုၼ်ႉတီႈၼႆၶႃႈၼေႃႈ။ မိူၼ်ၼင်ႇတီႈၼႂ်းမိူင်းထႆးတွၼ်ႈၼိူဝ်ၼႆၵေႃႈပႃးၼႆၶႃႈ။ သေလႄႈ ပေႃးဝႃႈၾူၼ်တေၸၢင်ႈတူၵ်းၼႂ်းမိူင်းထႆးတွၼ်ႈၼိူဝ်ၼႆႉၼႆ မိူၼ်ၼင်ႇပီႈၼွင်ႉၶႃႈ ဢၼ်ယူႇတၢင်းပွတ်းတွၼ်ႈလႅၼ်လိၼ်ၶႃႈၼေႃႈ၊ ဢမ်ႇဝႃႈတေပဵၼ်တၢင်းပွတ်းတွၼ်ႈမိူင်းတႆးပွတ်းဢွၵ်ႇႁႃႉ မိူင်းတႆးပွတ်းၸၢၼ်းႁႃႉၼႆၵေႃႈ တေၸၢင်ႈမီးၾူၼ်တူၵ်းပႃးၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈပီႈၼွင်ႉၶႃႈၶဝ် ဢွၼ်ၵၼ်ၾၢင်ႉသတိပႃး လွင်ႈၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း ၽေးၾႃႉၽႃႇ ဝႃႈသင်ဝႃႈ ႁဵတ်းၸိူင်ႉၼႆပႃးသေၵမ်း။ ပေႃးယဝ်ႉၵေႃႈ ပေႃးဝႃႈတေဢွၵ်ႇၶၢဝ်းတၢင်းၼႆၵေႃႈ ႁႂ်ႈလႆႈဝၢင်းၽႅၼ် ယဝ်ႉၵေႃႈ သတိပႃးလွင်ႈသဵၼ်ႈတၢင်းသၢႆတၢင်းၵွႆ တူၼ်ႈမႆႉလူမ်ႉတဵင်ဝႃႈ လိၼ်ၵူၼ်ႇပင်းဝႃႈသင်ဝႃႈ ၸိူဝ်းၼႆႉသေၵမ်းၼႆၶႃႈဢေႃႈ။ ပေႃးဝႃႈဝၢႆးၾူၼ်ယဝ်ႉတႄႉၵေႃႈ ယုမ်ႇယမ်ဝႃႈ လၢႆလၢႆပိုၼ်ႉတီႈၵေႃႈ တေၵတ်းမႃးယဝ်ႉၼႆၶႃႈၼေႃႈ။ မိူဝ်ႈလဵဝ် မၼ်းၵေႃႈတေတႄႇၶဝ်ႈၶၢဝ်းၵတ်းယဝ်ႉၼႆၶႃႈ။ မိူဝ်ႈၽွင်းတီႈၾိင်ႈၾႃႉလႅၵ်ႈလၢႆႈယူႇၼႆႉ လိူဝ်သေဝႃႈ ၾၢင်ႉလွင်ႈၽေးသၽႃႇဝ ဝႃႈသင်ဝႃႈ ၸိူဝ်းၼႆႉယဝ်ႉၵေႃႈ ယႃႇလိုမ်းလူမ်းလႃးတူၺ်းထိုင်ပႃး ပၢႆးယူႇလီတူဝ်ၸဝ်ႈၵဝ်ႇၽႂ်မၼ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈဢေႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။